မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 23 လိူၼ်သႅပ်ႇထႅမ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းတူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်း SSPP ၵဵပ်းၶွၼ်ႇၵူၼ်းမိူင်း ထုင်ႉၼမ်ႉပွင်ႇ ၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ပွတ်းထုင်ႉၼမ်ႉပွင်ႇ ၸႄႈဝဵင်းလႃႈသဵဝ်ႈ ၸႄႈတွၼ်ႈလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ထုၵ်ႇၸုမ်းသိုၵ်း SSPP တဵၵ်းၵဵပ်းၶွၼ်ႇႁၢဝ်ႈႁႅင်း။ ၵူၼ်းမိူင်းၼႂ်းပိုၼ်ႉတီႈ ပွင်ႇၶၢဝ်ႇမႃး မိူဝ်ႈဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇ ပီ 2022 ၽူႈယႂ်ႇၵူၼ်းလူင် ထုင်ႉၼမ်ႉပွင်ႇ ႁွင်ႉပူႇၵႄႇပူႇၵၢင်ႉၶဝ် ႁဵတ်းပၢင်ၵုမ်သေ မွၵ်ႇလၢတ်ႈသႅပ်ႇလႅင်းၼႄလွင်ႈ SSPP ၸႄႈဝဵင်းမၢႆ 34 ယွၼ်းၶွၼ်ႇမႃးၼၼ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ပူႇၵႄႇပူႇၵၢင်ႉ ၶိုၼ်းႁွင်ႉၵူၼ်းၼႂ်းဝၢၼ်ႈၼႂ်းပွၵ်ႉ ႁဵတ်းပၢင်ၵုမ်သေ သႅပ်ႇလႅင်းလၢတ်ႈၼႄ လွင်ႈလႆႈၵႂႃႇၶိုၼ်ႈပၢင်ၵုမ်မႃးဝႃႈ တေလႆႈသႂ်ႇၶွၼ်ႇပၼ်သိုၵ်း SSPP ၼိုင်ႈႁိူၼ်းလႂ် ငိုၼ်းမၢၼ်ႈ 20,000 ပျႃး တေလူတ်းပၼ်ႁိူၼ်းဢၼ်မီးၵူၼ်းႁဵတ်းပျီႇတူႉၸိတ်ႉၼၼ်ႉၵူၺ်း ဝႃႈၼႆ။ ဝၢၼ်ႈၼမ်ႉပွင်ႇၼႆႉ လင်ႁိူၼ်းၵူၼ်းတင်းမူတ်း ဢမ်ႇယွၼ်း 700 လင်။ ငိုၼ်းဢၼ် SSPP ၶဝ်တဵၵ်းၵဵပ်းၼၼ်ႉၵေႃႈ တေလႆႈႁႃသႂ်ႇပၼ် ၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပီ 2022 လိူၼ် 11 မႂ်ႇ 7 ၶမ်ႈ ပဵၼ်ဝၼ်းလိုၼ်းသုတ်းၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈၶဝ်လၢတ်ႈဝႃႈ ၶူဝ်းၶွင်ၵုၼ်ႇသမ်ႉၶိုၼ်ႈၵူႈဝၼ်း ၶဝ်သမ်ႉပေႃးဢမ်ႇမီးၸႂ်ဢီးလူတေႃႇၵူၼ်းမိူင်းသင်။ ႁူႉဝႃႈလူဝ်ႇလႆႈၵဵပ်းၶွၼ်ႇဢၼ်လဵဝ်ၵူၺ်း။ ပေႃးၶဝ်ယွၼ်းမႃးၼိုင်ႈပွၵ်ႈၼႆ ၶဝ်ႈသၢၼ်ၼပ်ႉပဵၼ်ႁူဝ်ပၢၵ်ႇထူင် ငိုၼ်းႁူဝ်ပၢၵ်ႇသႅၼ် ၼိုင်ႈပီၵဵပ်းဢမ်ႇႁူႉပဵၼ်လၢႆပွၵ်ႈ။ ႁဝ်းၵူၼ်းမိူင်း ထူပ်းတၢင်းယၢပ်ႇၽိုတ်ႇဝႆႉတႄႉတႄႉ ဝႃႈၼႆ။ လႆႈႁပ်ႉႁူႉထႅင်ႈဝႃႈ တီႈထုင်ႉၼမ်ႉပွင်ႇၼႆႉ လႆႈထုၵ်ႇသိုၵ်း SSPP တဵၵ်းၵဵပ်းၶွၼ်ႇမႃး လၢႆပွၵ်ႈလၢႆၵမ်းယဝ်ႉ။ မိူဝ်ႈဢွၼ်တၢင်းတႄႉ ၽူႈယႂ်ႇၵူၼ်းလူင်ၶဝ် ဢီးလူၵူၼ်းဝၢၼ်ႈလႄႈ ဢမ်ႇပၼ်ၵူၼ်းဝၢၼ်ႈႁူႉထိုင် လႆႈသႂ်ႇပၼ်ၵႂႃႇ လၢႆၵမ်းလၢႆပွၵ်ႈ။ ပွၵ်ႈၵမ်းမႃးၼမ်တိၵ်းတိၵ်းသေ ပွၵ်ႈၼႆႉတႄႉ ၵူၼ်းလူင်ၶဝ် ဢမ်ႇၶၢမ်ႇလႆႈယဝ်ႉလႄႈ ၸင်ႇလူင်းထိုင်တီႈၵူၼ်းဝၢၼ်ႈ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ ယင်းထတ်းသၢင်လၢတ်ႈၼႄဝႃႈ SSPP ၼႆႉ တၢင်းဢၼ်ၶဝ်လၢတ်ႈဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈလႄႈ တၢင်းလၢႆးၶဝ်မိပ်ႇငႅၼ်းတေႃႇၵူၼ်းမိူင်း ယၢမ်းလဵဝ်ၼႆႉ တၢင်းလၢတ်ႈလႄႈ တၢင်းႁဵတ်း ဢမ်ႇၸႂ်ႈႁွႆးလဵဝ်ၵၼ်သေဢိတ်း။ မိူဝ်ႈဢွၼ်တၢင်းၵေႃႈ ၶဝ်လၢတ်ႈဝႃႈ ၵူဝ်ၵူၼ်းမိူင်းလႆႈႁၢပ်ႇသွင်မႃႇသွင်ၵၢၼ်းၼႆဝႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းထုင်ႉၼမ်ႉပွင်ႇႁဝ်းၶႃႈ လႆႈႁၢပ်ႇပဵၼ်သီႇႁႃႈမႃႇယဝ်ႉ ဝႃႈၼႆ။ ၼႂ်းထုင်ႉၼမ်ႉပွင်ႇၼႆႉ မီးသိုၵ်းမၢၼ်ႈ SSPP၊ TNLA၊ MNDAA၊ AA၊ PDF လႄႈ ပျီႇတူႉၸိတ်ႉ တူင်ႉၼိုင်ၵႂႃႇမႃးၼႆယဝ်ႉ။ တီႈၼႂ်းၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်းၵေႃႈ ၸုမ်းသိုၵ်းလေႃးလႅၼ်ႇ SSPP ဢွၼ်ႁူဝ်ၼၼ်ႉ တဵၵ်းၸႂ်ႉႁႂ်ႈၵူၼ်းမိူင်း တီႈၽဵဝ်ႈတၢင်း တင်ႈတႄႇဢဝ်ဝၢၼ်ႈၽၵ်းၼမ် တေႃႇထိုင်ဝၢၼ်ႈပၢင်ႇၵေႇတူႉ ပိူဝ်ႈတႃႇၵူၼ်းသိုၵ်းၶဝ် ၵႂႃႇမႃးလွတ်ႈၽေးၼႆယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ တီႉၺွပ်းလႆႈယႃႈၽိၼ်ႇၽိူၵ်ႇတင်းၼမ် တီႈမူႇၸေႊ ၼႆၼၼ်ႉ ၸွမ်းၵၼ်ၵႂႃႇၶႃႈၼေႃႈ။ CCDAC မျၢၼ်ႇမႃႇ ဢွၵ်ႇၶၢဝ်ႇၵႂႃႇ ဝၼ်းတီႈဝႃႈ တီႉၺွပ်းလႆႈယႃႈၽိၼ်ႇၽိူၵ်ႇ ၵႃႈၶၼ်ငိုၼ်းမၢၼ်ႈ မွၵ်ႈ 330 သႅၼ် တီႈၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ဝႃႈၼႆ။ မိူဝ်ႈဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇ ပီ 2022 လိူၼ် 10 လွင်ႈ 11 ၶမ်ႈ ပီတႆး 2116 ၼီႈ ယၢမ်းဝၢႆးဝၼ်း 1 မူင်း 35 ၼႃးထီး ၸွမ်းၼင်ႇလႆႈႁပ်ႉႁူႉၶၢဝ်ႇသေ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ်မၢၼ်ႈ လႆႈၵႂႃႇၵူတ်ႇထတ်း တီႈႁိမ်းဝၢၼ်ႈမိူင်းယု ၸႄႈဝဵင်းမူႇၸေႊ သဵၼ်ႈတၢင်းလူင် မူႇၸေႊ လႃႈသဵဝ်ႈသေ တီႉၺွပ်းလႆႈယႃႈၽိၼ်ႇၽိူၵ်ႇ ၼမ်ႉၼၵ်း 2.2 ၵီႇလူဝ်ႇၵရမ်ႇ ၵႃႈၶၼ်ငိုၼ်းမၢၼ်ႈ 330 သႅၼ်၊ လူတ်ႉၵႃး လႅၼ်ႇၶရူးသႃႇ ၼိုင်ႈလမ်း၊ ၾူၼ်းမိုဝ်းထိုဝ် ၼိုင်ႈလုၵ်ႈ၊ တီႉလႆႈပႃး ၵူၼ်းႁေႃႈၵႃး တေႃႉတၢင်ႇယႃႈၽိၼ်ႇၽိူၵ်ႇ ၸိုဝ်ႈႁွင်ႉ တႅင်ႇၸူးသဵင်ႇ ဢႃႇယု 40 ပီ ဝႃႈၼႆ။ ၵူၼ်းတေႃႉတၢင်ႇယႃႈၽိၼ်ႇၽိူၵ်ႇ ဢၼ်တီႉၺွပ်းလႆႈၼႆႉ ၸွမ်းၼင်ႇမၢႆမီႈၼၼ်ႉ လႆႈဢဝ်တၢင်းၽိတ်းဝႆႉ တီႈႁူင်းပလိၵ်ႈမၢၼ်ႈ ဝဵင်းမူႇၸေႊသေ တေသိုပ်ႇၸွပ်ႇထႅင်ႈ ၽူႈဢၼ်ၵဵဝ်ႇၶွင်ႈၸွမ်း ၼႂ်းၵၢၼ်တေႃႉတၢင်ႇယႃႈမဝ်းၵမ် ပွၵ်ႈၼႆႉၵႂႃႇၼႆယဝ်ႉ။ မိူဝ်ႈဝၼ်းထီႉ 19 လိူၼ်သႅပ်ႇထႅမ်ႇပႃႇ ပီ 2022 ယၢမ်းဝၢႆးဝၼ်း 1 မူင်း 30 ၼႃးထီးၼၼ်ႉၵေႃႈ ၸုမ်းပလိၵ်ႈမၢၼ်ႈ ပႂ်ႉၵူတ်ႇထတ်း တီႈႁိမ်းဝၢၼ်ႈမႂ်ႇ ပွၵ်ႉသၢၼ်သႆး ဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇသူၺ်ႇ မီးၵူၼ်းၸိုဝ်ႈႁွင်ႉ ဢၢႆႈမီႇ ဢႃႇယု 38 ပီ ႁေႃႈလူတ်ႉၶိူင်ႈလတ်းၽၢၼ်ႇမႃးလႄႈ ပလိၵ်ႈမၢၼ်ႈၶဝ်ၵေႃႈ လႆႈႁႄႉၵိုတ်းၵူတ်ႇထတ်းၸႅတ်ႈတူၺ်းသေ တီႉၺွပ်းလႆႈယႃႈဢၢႆႉသ် မီႇထႅမ်ႇၾႅၼ်ႇထႃႇမိၼ်း ဢၼ်သႂ်ႇမႃးၸွမ်းလူတ်ႉၶိူင်ႈ 10 ၵီႇလူဝ်ႇၵရမ်ႇ ၶၼ်ငိုၼ်းမၢၼ်ႈ 800 သႅၼ်၊ ၾူၼ်းၼိုင်ႈလုၵ်ႈ ႁူမ်ႈပႃးၵူၼ်းႁေႃႈလူတ်ႉၶိူင်ႈၼႆယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈ သီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇ